ပိတ်ႉလႆႈယဝ်ႉ ၸုမ်းမၢၼ်ႈယူႇ။ ပႂ်ႉတူၺ်းလႄႈၼႃႇ သူထၢင်ႇလဵၵ်ႉၸုမ်းမၢၼ်ႈယူႇႁဝ်းၼႃႇမႂ်း။ ၺႃးၸုမ်းမၢၼ်ႈယူႇပိတ်ႉၼႆၼႆမႃး။ ဝႃႈၺႃးၸုမ်းမၢၼ်ႈယူႇပိတ်ႉတႄႉ ၵဝ်လႅၼ်ႈၼႃႇ ၵိၼ်ၶဝ်ႈၵဝ်ဢၢႆႈၵွၼ်ႇၵေႃႈလႆႈမႃး။ ၵူၼ်းပႂ်ႉၵူႈသဵင်ၼႆမႃး ယွင်ႇႁဝ်းၼႆမႃး။ မႅၼ်ႈဢဝ်လီလီမႃး တႄႉဢဝ်တေႃႉမႆႉၶဝ်ႈၼႆႉ သမ်ႉၺႃးၵမ်းၸုမ်းမၢၼ်ႈယူႇပိတ်ႉဝႃႈၼႆ လႅၼ်ႈၼႃႇ ၵိၼ်ၶဝ်ႈၵဝ်ဢၢႆႈၵမ်းၵွၼ်ႇၵႃႈ။ ပိတ်ႉလႃႈၵေႃႈ ၶႂ်ႈပိတ်ႉဢႃႈမႃး ၵိၼ်ၶဝ်ႈဢွင်ႇ ၶႂ်ႈမႃးႁပ်ႉၶိုၼ်းၵေႃႈလႆႈမႃး။ ၺႃးၸုမ်းမၢၼ်ႈယူႇ ၺႃးၵူၼ်းမႂ်ႇထႅင်ႈၼႆ။ လူဝ်ႇဢၼ်ၼႆႉ တိုၵ်ႉမႃးမႂ်ႇထႅင်ႈၼႆၼႆ ၵေႃႈဢမ်ႇႁူႉၸၵ်းၸိုဝ်ႈမႂ်း ၸိုဝ်ႈသင်ၵေႃႈဢမ်ႇႁူႉမႂ်း။ လူဝ်ႇပိတ်ႉလႃႈၵေႃႈ ၵိၼ်ၶဝ်ႈၵွၼ်ႇၼႃႇ တေႃႉမႆႉၶဝ်ႈၼႃႇ ဢၢႆႈၵမ်းဢၢႆႈ။ ဢူဝ်း ႁဵတ်းၼႆ ၵူၼ်းမႂ်းပႂ်ႉၵူႈၸႃႉ။ လူဝ်ႇၵေႃႈ မိူဝ်ႈၼႆႉ သၢင်ႈၶဝ်ႈမႃး မၼ်းပဵၼ်သင် ၸုမ်းမၢၼ်ႈယူႇ ၵေႃႈဢမ်ႇၶႅၼ်ႇၼေႃႈ ၵႂႃႇပၼ်မႃးလဵဝ်ၼၼ်ႉၼႃႇ။ လူဝ်ႇဢိူၺ်း မၼ်းပဵၼ်သင် မႆႈၸႂ် မႆႈၸႂ်ၵေႃႈ ၵိၼ်ၶဝ်ႈမူတ်းမူတ်းၵွၼ်ႇၵေႃႈလႆႈ ပေႃးလႆႈၵိၼ်ၶဝ်ႈလႆႈ ႁိုဝ် ပၼ်မၼ်းပိတ်ႉလႃႈ ႁႂ်ႈမၼ်းႁႅင်း ႁႂ်ႈပေႃးမူတ်းတူၼ်ႈ ပေႃးလၼ်ႇၵေႃႈ မၼ်းပိတ်ႉၶဝ်ႈလႆႈလူး ၵေႃႈၼႆတႄႉ။ လူဝ်ႇ ဢၢႆႈၼႆႉ ၵဝ်ၵႃႈၼႆႉမႃး တေၶဝ်ႈၵူဝ်မႂ်းယဝ်ႉ ဢၢႆႈႁဵတ်းတႄႉလႄႈ မႂ်းတိုၵ်ႉမႃးၵိၼ်ၶဝ်ႈၼႆႉ။ လူဝ်ႇ မၼ်းပဵၼ်သင် မႆႈယႃႇမႆႈၸႂ် ဢၢႆႈ မႆႈယႃႇမႆႈၸႂ်။ ပေႃးပဵၼ်ၸုမ်းမၢၼ်ႈယူႇၼႆ မၼ်းမီးၽႂ်ၵူဝ်ၶဝ်ယဝ်ႉ မိူဝ်ႈလဵဝ်ၼႆႉ ၵူၼ်းၶဝ်ၵေႃႈဢမ်ႇၶႅၼ်ႇသင်လူး မိူဝ်ႈလဵဝ်ၼႆႉ။ လူဝ်ႇ ၵႃႈၶႂ်ႈပိတ်ႉလႃႈ ၵဝ်တိုၼ်းပၼ်ၶဝ်ႈမႃး ပၼ်ဢဝ်ၵိၼ်ၶဝ်ႈၵေႃႈၵွၼ်ႇ ၵမ်းၶႂ်ႈလႅၼ်ႈၵႂႃႇႁပ်ႉၵေႃႈလႆႈၵႂႃႇ ယၢပ်ႇသင်ဢႃႈ ၸုမ်းမၢၼ်ႈယူႇၼႆႉ မီးၽႂ်ၵူဝ်ၶဝ်မိူဝ်ႈလဵဝ်ၼႆႉ ၶႅၼ်းဢမ်ႇၶႅၼ်းသင် ဢမ်ႇၸႂ်ႈလၢႆးယူႇၼႆမႃး။ လူဝ်ႇ ဢၢႆႈၵူၼ်းပႂ်ႉၵူဝ်ၼႆႉ ႁဵတ်းၼႆၼႆႉ ၵမ်းၵေႃႈၶဝ်ႈယဝ်ႉၼႃႇ။ လူဝ်ႇ ၵဝ်ယႃႇလႆႈတေၶဝ်ႈၼႃႇၼႃႇ တေၶဝ်ႈယဝ်ႉ။ ဢမ်ႇၸႂ်ႈလၢႆးယူႇၼႆႉ။ လူဝ်ႇ ၵူၼ်းပႂ်ႉၵူဝ်ဢီႈသင်လႄႈမႃးၵေႃႈဝႃႈ မၼ်းတေထၢင်ႇလဵၵ်ႉၸုမ်းမၢၼ်ႈယူႇလႃႇၼႆႉ။ မၼ်းၸႂ်ႈလၢႆးဝႃႈၼႃႇဝႃႈ။ ၵေႃႈမၼ်းၼႆႉၶဝ်ႈတႄႉယဝ်ႉၼႆႉ တေသုမ်းငိုၼ်းယဝ်ႉ ႁဝ်းလႆႈတေသုမ်းငိုၼ်းယဝ်ႉ။ ၸမ်ၵူဝ်မႂ်းၼႃႇယဝ်ႉ ၵူၺ်းဢၢႆႈၵူဝ်မႂ်း ႁဵတ်းတႄႉလႄႈ ဢၢႆႈႁဵတ်းတႄႉလႄႈ။ လူဝ်ႇ မၼ်းၸမ်ၵူဝ်မႂ်းၼႃႇဝႃႈ ႁဵတ်းတႄႉ ၼႅတ်ႈၵိၼ် ၼႅတ်ႈၵိၼ်ၼႃႇ။ လူဝ်ႇ မၼ်းပဵၼ်သင်မႂ်း မႆႈၸႂ်မႃး မႃးၵေႃႈ တူမ်ႈမႆႈၼမ်ႉၼေႃႈ ၵေႃႈၵိၼ်ၼမ်ႉၵမ်းၵွၼ်ႇၵေႃႈလႆႈ။ မၼ်းတိုၵ်ႉတၼ်းယူႇ မၼ်းပဵၼ်သင်ဢၢႆႈ။ လူဝ်ႇ မၢၼ်ႈယူႇၼႆႉ ၵူၼ်းၶဝ်ဢမ်ႇၶႅၼ်ႇၼႆ မၼ်းဢမ်ႇႁူႉႁႃႉ မိူဝ်ႈလဵဝ်ၼၼ်ႉၼႃႇ။ လူဝ်ႇ မၼ်းပဵၼ်သင်လႃႈလႃႈ ဢၢႆႈၵူၼ်းပႂ်ႉၵူဝ်ၸိူင်ႉၵဝ်ၼႆလႄႈ ၺႃးၸုမ်းမၢၼ်ႈယူႇပိတ်ႉတႄႉ ဢဝ်လႅၼ်ႈထိုင်မိူင်းၵလႃးပုၼ်ႉၼႆႉ ၶႂ်ႈမႃးႁပ်ႉၵေႃႈလႆႈၵွၼ်ႇၼေႃႈမႂ်း ဢၢႆႈၵူဝ်မႂ်းၵေႃႈဝႃႈၼႆလႄႈ ဢၢႆႈၵူဝ်မႂ်းၵေႃႈ ၵိၼ်ၶဝ်ႈၵိၼ်ၼမ်ႉသူမ်ႈယဝ်ႉၵေႃႈ လႅၼ်ႈလူင်းၵႂႃႇ လႅၼ်ႈလူင်းၵႂႃႇ။ လူဝ်ႇ ပိူၼ်ႈၵေႃႈၸွမ်းတူၺ်းမၼ်း ပီႈၸႂ်ယဝ်ႉဝႃႈ။ လူဝ်ႇ ဢူၺ်း တွင်းၼႆႉၶဝ်ႈၼႆႉမႃး။ လူဝ်ႇ မႂ်းၵွႆၽၢၼ်မႃး ဢူဝ်း တၼ်းလုင်းလႄႈ လႅၼ်ႈမႃးၼႆႉ။ လူဝ်ႇ ႁပ်ႉလႄႈ လီလီလႃႈ။ မၼ်းၸႂ်လၢႆးဝႆႉ ၶႅၼ်ႇတႄႉၼႆႉ။ လူဝ်ႇ ၶႅၼ်ႇတႄႉမႂ်း။ လူဝ်ႇ ၵူၼ်းပႂ်ႉၵူဝ်မိူဝ်ႈၼႆႉတႄႉ ၶႅၼ်ႇတႄႉဢေႃႈၼႃႇ။ လူဝ်ႇ ၸုမ်းမၢၼ်ႈယူႇၼႆႉ ဢၢႆႈ ၸႂ်လၢႆးယူႇၼႆႉ ၺႃးၵလႃးဢွၼ်ႇၵေႃႈ လူဝ်ႇမေႃၼေႃႈ။ လူဝ်ႇ ၵူၼ်းမႂ်ႇဝႃႈၼႆ ၸိုဝ်ႈၵေႃႈဢမ်ႇႁူႉၸၵ်းဝႃႈ ထၢင်ႇဝႃႈတႄႉ။ လူဝ်ႇ ယၢပ်ႇလူးမႂ်း ၸုမ်းမၢၼ်ႈယူႇၼႆႉတႄႉ ဢဝ်လႅၼ်ႈထိုင်မိူင်းၵလႃးပုၼ်ႉၼႆႉ ၶႂ်ႈမႃးႁပ်ႉၵေႃႈလႆႈၵွၼ်ႇၼႃႇမႂ်း ဝႃႈၼႆ။ လုၵ်ႉၶိုၼ်ႈ ၵူၼ်းႁဝ်းလုၵ်ႉၶိုၼ်ႈ ပေႃးၺႃးၸုမ်းမၢၼ်ႈယူႇၼႆႉတႄႉ ၼွၼ်းဝၼ်းၼိုင်ႈ ၶႂ်ႈပႂ်ႉႁပ်ႉၵူဝ်းၵေႃႈလႆႈယဝ်ႉ သူယႃႇပေမႆႈၸႂ် ပေႃးၺႃးၸုမ်းမၢၼ်ႈယူႇၼႆႉ ၵဝ်တေၶိုင်ၵၢၼ်ပၼ်သူဢေႈ ဢၢႆႈၵူဝ်မႂ်းၵေႃႈဝႃႈၼႆလႄႈ ဢၢႆႈၵူဝ်မႂ်းၵေႃႈ မႃးႁပ်ႉငိုၼ်းသူယဝ်ႉဢေႈ ၵမ်းၼႆႉတႄႉ။ ဢၢႆႈၵူဝ်မႂ်း ဢလူဝ်ႇ မႂ်းၼႆႉ ၶႅၼ်ႇတႄႉမႂ်း ၵႂႃႇၵိၼ်ၶဝ်ႈသဵင်ႈပဵၼ်ဝၢၼ်ႇသေၸွင်ႇ ၶႂ်ႈမႃးႁပ်ႉၵေႃႈလုင်း ဢၼ်ဝႃႈၵေႃႈလႆႈမေႃႈ။ ဢလူဝ်ႇ မႂ်းၼႆႉ ၶႅၼ်ႇတႄႉယဝ်ႉ မႂ်းၵိုင်ႇတၢင်ႇယူႇၼႂ်းၸုမ်းႁဝ်းမႂ်း ဝႃႈၼႆလႄႈ ဢၢႆႈၵူဝ်မႂ်း လႆႈငိုၼ်းသူသေလႄႈ ၵူၼ်းသၢင်ႈၵူဝ်းၸုမ်းမၢၼ်ႈယူႇၵေႃႈ သုမ်းယဝ်ႉသုမ်းထႅင်ႈ ႁဝ်းၺႃးဢၢႆႈၵူဝ်မႂ်းၼႆႉ ပႂ်ႉၵူဝ်းတႄႉ ဝႃႈၼႆလႄႈ ဢဝ်ၼႃႈမၼ်းငႂ်ႈလူင်းၵႂႃႇယဝ်ႉၵေႃႈ ၵွႆၽၢၼ်မၼ်းယဝ်ႉႁဝ်းတႄႉ ဝႃႈၼႆ။